မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵေႃႉသိုၵ်းၵေႃႉႁၢၼ် တပ်ႉၶိုၵ်းတွၼ်း ၶဝ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၺႃးၽေး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးတူၺ်း ၽွၼ်းတုမ်ႉယွၼ်ႈ ၼမ်ႉထူမ်ႈမိူင်းထႆးပွတ်းတွၼ်ႈတႂ်ႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈဝႃႈ ၼမ်ႉထူမ်ႈတီႈမိူင်းထႆးပွတ်းတွၼ်ႈတႂ်ႈၼႆႉ မီးဢၢၼ်ႇႁူဝ်သႅၼ်မုင်ႉႁေႃႁိူၼ်း ဝႃႈႁဵတ်းၸိူင်ႉၼႆၶႃႈ။ ယူႇတီႈၾၢႆႇႁႄႉၵင်ႈလႄႈ ၾၢႆႇၸွႆႈထႅမ်ၽေး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢိင်ၼိူဝ် ၼမ်ႉထူမ်ႈႁၢဝ်ႈႁႅင်း ၼႂ်းၵဝ်ႈၸႄႈတွၼ်ႈ မိူင်းထႆးပွတ်းတွၼ်ႈတႂ်ႈ မိူၼ်ၸိူင်ႉၼင်ႇ တီႈၸႄႈတွၼ်ႈသုရၢတ်ႉထႃးၼီး၊ ၸႄႈတွၼ်ႈၼၶွၼ်းသီထမ်ႇမရၢတ်ႉ၊ ၸႄႈတွၼ်ႈတရၢင်း၊ ၸႄႈတွၼ်ႈၽတ်ႉထလုင်း၊ ၸႄႈတွၼ်ႈသတုၼ်း၊ ၸႄႈတွၼ်ႈသူင်ၶလႃ၊ ၸႄႈတွၼ်ႈပတ်ႉတၼီး လႄႈ ယႃႇလႃး ပႃးၸဵမ် ၼရႃႇထိဝၢတ်ႈ လႄႈ ၸိူဝ်းၼႆႉ မီးၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉလွင်ႈလိူတ်ႇႁွၼ်ႉမႆႈၼႆႉၶႃႈၼႃႇ 986,018 မုင်ႉႁေႃႁိူၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ ၼိုင်ႈၶႃႈ သုရၢတ်ႉထႃးၼီးၼႆႉ မီးၵူၼ်းလႆႈႁပ်ႉၽွၼ်းတုမ်ႉယွၼ်ႈ 15,034 မုင်ႉႁေႃႁိူၼ်း။ သွင် ၼၶွၼ်းသီထမ်ႇမရၢတ်ႉ 223,221 မုင်ႉႁေႃႁိူၼ်း။ သၢမ် ၸႄႈတွၼ်ႈတရၢင်း 12,647 မုင်ႉႁေႃႁိူၼ်း။ သီႇ ၸႄႈတွၼ်ႈၽတ်ႉထလုင်း 148,115 မုင်ႉႁေႃႁိူၼ်း။ ႁႃႈ ၸႄႈတွၼ်ႈသတုၼ်း 26,219 မုင်ႉႁေႃႁိူၼ်း။ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႆႉငိၼ်းဝႃႈ ႁၢတ်ႇယႂ်ႇ ႁၢတ်ႇယႂ်ႇၼႆၼၼ်ႉၶႃႈၼႃႇ။ ႁၢတ်ႇယႂ်ႇၼႆႉပဵၼ်ၸႄႈဝဵင်းၶႃႈၼေႃႈ။ ၸႄႈဝဵင်းႁၢတ်ႇယႂ်ႇ မီးၼႂ်းၸႄႈတွၼ်ႈသတုၼ်းၶႃႈ။ ႁူၵ်း သူင်ၶလႃ 320,887 မုင်ႉႁေႃႁိူၼ်း။ ၸဵတ်း ပတ်ႉတၼီး 114,620 မုင်ႉႁေႃႁိူၼ်း။ ပႅတ်ႇ ယႃႇလႃး 45,634 မုင်ႉႁေႃႁိူၼ်း။ ၵဝ်ႈ ၼရႃႇထိဝၢတ်ႈ 79,641 မုင်ႉႁေႃႁိူၼ်း။ ႁူမ်ႈတင်းသဵင်ႈတင်းမူတ်းၼႆႉၶႃႈၼႃႇ မီးယူႇ 986,018 မုင်ႉႁေႃႁိူၼ်း ဝႃႈၼႆၶႃႈဢေႃႈ။ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ ၵေႃႈတေမီးယူႇ တင်းသဵင်ႈတင်းမူတ်းၼႆႉၶႃႈၼႃႇ ႁူဝ်ၼပ်ႉၵူၼ်းမၼ်းၼႆႉ 2,734,318 ၵေႃႉၼႆၶႃႈဢေႃႈ။ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 18 ၵေႃႉၶႃႈ။ ဢၼ်ၼႆႉပဵၼ်ၶေႃႈမုၼ်းမိူဝ်ႈဝႃးၶႃႈၼေႃႈ ဝၼ်းထီႉ 26 ဝႃႈႁဵတ်းၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ ယူႇတီႈၾၢႆႇႁႄႉၵင်ႈလႄႈ ၸွႆႈထႅမ်ၽေးၼႆႉၵေႃႈ ယင်းပၵ်းတႃပႂ်ႉတူၺ်း ၼင်ႇၶိုတ်းၶိုတ်းၸမ်ၸမ်လႄႈ ပိူဝ်ႈတႃႇပၼ်လွင်ႈတၢင်းၸွႆႈထႅမ် တီႈၵူၼ်းဝၢၼ်ႈၵူၼ်းမိူင်းၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၼႆၶႃႈ။ မိူဝ်ႈလဵဝ်ၵေႃႈ လၢႆပႃႈလၢႆၾၢႆႇၶႃႈၼေႃႈ ၵေႃႈၶဝ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်ႉထူမ်ႈၼႂ်းပွၵ်ႈၵမ်းၼႆႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉသိုၵ်းၵေႃႉႁၢၼ်ၶႃႈ တေလႆႈဝႃႈ တပ်ႉၶိုၵ်းတွၼ်းၼႆၶႃႈၼေႃႈ ၵေႃႈၶဝ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ဝႃႈၼႆၶႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ယူႇတီႈၽူႈၶၢၼ်ပၢၵ်ႇၾၢႆႇတပ်ႉသိုၵ်းႁိူဝ်းၼႆၶႃႈၼေႃႈ ၵေႃႈလႆႈလၢတ်ႈၼႄဝႃႈ ၼႂ်းဝၼ်းထီႉ 26 ၼႆႉၼႆၶႃႈဢေႃႈ တၢင်းၾၢႆႇ တၢင်းထႆးၶဝ်တေႁွင်ႉဝႃႈ ၼူၺ်ႇသိဝ်းၼႆၶႃႈၼႃႇ ဢမ်ႇၼၼ်ၵေႃႈ တပ်ႉၶိုၵ်းတွၼ်းၶႃႈ လႆႈၶဝ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ဢမ်ႇယူႇလီလႄႈ ၸိူင်ႉၼႆၶႃႈၼႃႇ ၵေႃႈၸွႆႈထႅမ်လႆႈယူႇ 18 ၵေႃႉ။ လိူဝ်သေၼၼ်ႉၵေႃႈ လႆႈၸွႆႈဢဝ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ႁူပ်ႉထူပ်းၺႃးၽေးယူႇၼၼ်ႉထႅင်ႈ 40 ၵေႃႉ ဢွၵ်ႇမႃး ႁႅဝ်ၵေႃႈဢဝ်မႃးယူႇဝႆႉတီႈၼႂ်းပိုၼ်ႉတီႈဢၼ်လွတ်ႈၽေး ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်ၺႃးၽေးယူႇမိူဝ်ႈလဵဝ်ၼႆႉၶႃႈၼေႃႈ မၼ်းၵေႃႈမီးၵူၼ်းလၢႆလၢႆသႅၼ်းၼၼ်ႉၶႃႈၼေႃႈ ဢမ်ႇဝႃႈတေပဵၼ်ပေႃႈထဝ်ႈမႄႈၵႄႇ ၵူၼ်းတီႈဢၼ်ဢမ်ႇယူႇလီ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈလၢတ်ႈဝႃႈ တပ်ႉသိုၵ်းႁိူဝ်းၶႃႈၼေႃႈ ၵေႃႈယင်းတိုၵ်ႉႁဵတ်းသၢင်ႈၼႃႈၵၢၼ် ပၼ်လွင်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း လၢႆတီႈလၢႆတၢင်း ဢၼ်ႁူပ်ႉထူပ်းလွင်ႈၽေးၼမ်ႉလူင်ယူႇၽွင်းယၢမ်း မိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ႁႄႈလႄႈ ၼႂ်းဝၼ်းထီႉ 26 ၼႆႉၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးထႅင်ႈဝႃႈ တၢင်းၾၢႆႇၵေႃႉသိုၵ်းၵေႃႉႁၢၼ် တပ်ႉၶိုၵ်းတွၼ်းၶႃႈၼေႃႈ ၵေႃႈလႆႈၶဝ်ႈၵႂႃႇၼႂ်းပိုၼ်ႉတီႈၶဵတ်ႇ 8 တီႈႁၢတ်ႇယႂ်ႇယဝ်ႉၼႆၶႃႈ ပိုၼ်ႉတီႈဢၼ်ၺႃးႁႅင်းၼႃႇ ဢၼ်ၺႃးၼမ်ႉထူမ်ႈႁႅင်းၼႃႇၼၼ်ႉၼႆၶႃႈ။ ပွင်ႇဝႃႈၼမ်ႉထူမ်ႈၼႆႉ မၼ်းၵေႃႈပဵၼ်လၢႆတီႈၼၼ်ႉၶႃႈၼႃႇၼေႃႈ။ ယူႇတီႈတၢင်းၾၢႆႇတပ်ႉသိုၵ်းႁိူဝ်းၼႆႉၵေႃႈ လႆႈသူင်ႇၵေႃႉသိုၵ်းၵေႃႉႁၢၼ် တပ်ႉၶိုၵ်းတွၼ်းၼႆႉ ၶဝ်ႈၵႂႃႇၸွႆႈထႅမ် ဝႃႈႁဵတ်းၸိူင်ႉၼင်ႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၼႆၶႃႈၼေႃႈ။ တပ်ႉ ၶိုၵ်ႉတွၼ်းၶႃႈတႄႉၵေႃႈ ယွၼ်းၸႂ်ႉဝႃႈ တပ်ႉၶိုၵ်ႉတွၼ်းၼႆၶႃႈၼေႃႈ။ တၢင်းထႆးၶဝ်တႄႉၵေႃႈ တေႁွင်ႉဝႃႈ သီးလ်ၼႆၶႃႈၼေႃႈ ၼူၺ်ႇသီးလ် ဢမ်ႇၼၼ်ၵေႃႈ ထိမ်းသီးလ်ၼႆၶႃႈ။ ၵေႃႈပဵၼ်တပ်ႉၶိုၵ်ႉတွၼ်း ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႉသိုၵ်းၵေႃႉႁၢၼ် ဢၼ်ပဵၼ်သီးလ်ၼႆႉၶႃႈၼႃႇ ၶဝ်ၼႆႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇ ဢမ်ႇဝႃႈတေပဵၼ်တၢင်းၼမ်ႉ တၢင်းပၢင်ႇလၢႆႇ တၢင်းၵၢင်ႁၢဝ်လႄႈ တၢင်းၼိူဝ်လိၼ် ႁဵတ်းၼႆၶႃႈဢေႃႈ။ ဢင်းၵိတ်ႉတႄႉၵေႃႈ တေတႅမ်ႈဝႃႈ သီးလ်ၼႆၶႃႈၼေႃႈ SEAL ၼႆၶႃႈ။ ၼႆႉၵေႃႈ လုၵ်ႉမႃးတီႈ သီး ဢႄး လႅၼ်း ၼႆၶႃႈဢေႃႈ။ ၵေႃႈပွင်ႇဝႃႈ ပၢင်ႇလၢႆႇ လူမ်း ယဝ်ႉၵေႃႈ လိၼ် ႁဵတ်းၼႆၶႃႈၼႃႇ။ လိၼ်ၼမ်ႉလူမ်း တေလႆႈဝႃႈၼႆၶႃႈယဝ်ႉၼေႃႈ။ လိၼ်ၼမ်ႉလူမ်း ၸႂ်ႈယဝ်ႉၶႃႈ။ တေလႆႈဝႃႈပဵၼ် တပ်ႉၶိုၵ်ႉတွၼ်း ၵေႃႉသိုၵ်းၵေႃႉႁၢၼ်ၶိုၵ်ႉတွၼ်း ႁဵတ်းၼႆၶႃႈ။ ၶဝ်ၵေႃႈၽိုၵ်းမႃးလီၼႃႇ ယဝ်ႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇ တီႈၶိုၵ်ႉတွၼ်းၼႃႇ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ၶဝ်ၼႆႉၵေႃႈ တေမီးၼမ်ႉၵတ်ႉတၢင်းၶႅၼ်ႇ ဢမ်ႇဝႃႈတေပဵၼ် လွင်ႈပၢႆးဢီႈသင်ၵေႃႈယဝ်ႉၼႆၶႃႈၼေႃႈ ပၢႆးၵႅတ်ႇၶႄ ပၢႆးတိုၵ်း ပၢႆးၸွႆႈ ပၢႆးထႅမ် ပၢႆးႁူမ်ႇလူမ်ႈ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တပ်ႉဢၼ်ၼႆႉၼႆႉ လႆႈၽိုၵ်းမႃးလီၼႃႇၼႆၶႃႈဝႃႈၼႃႇ။ ၶႃႈယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ႁူႉၵဵဝ်ႇလူၺ်ႈလွင်ႈၼႂ်းတွၼ်ႈၶွင်သိုၵ်းဝႃႈ ႁၢင်ႈဝႃႈၶႅၼ်းတေတိူဝ်း ႁူႉၸၵ်းလီၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ တပ်ႉၶိုၵ်ႉတွၼ်း ၼူၺ်ႇသီးလ် ထိမ်းသီးလ်ၼႆႉၵေႃႈ ၶဝ်ႈၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ဢၼ်ႁူပ်ႉထူပ်းၺႃး ၽေးၼမ်ႉထူမ်ႈဝႆႉယူႇ ဝႃႈႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းမႃးတူၺ်းၼႆၵေႃႈ တေလႆႈဝႃႈၼမ်ႉထူမ်ႈႁႅင်းတႄႉၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ယင်းဢမ်ႇထၢင်ႇဝႃႈမၼ်းတေထူမ်ႈႁႅင်းလူင် ပေႃးထၢၼ်ႇၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေလႆႈႁၼ် လၢႆပႃႈလၢႆၾၢႆႇၶႃႈၼေႃႈ ၽူႈယႂ်ႇၵူၼ်းလူင် ယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ လၢႆတီႈလၢႆတၢင်းၶႃႈၼေႃႈ ၵေႃႈၸွႆႈထႅမ်။ လိူဝ်သေၼၼ်ႉ ဢၼ်ပဵၼ်ၽူႈမီးၸိုဝ်ႈသဵင်ယႂ်ႇလိုဝ်းလင် ၽူႈတူင်ႉၼိုင်ၼႂ်းတူင်ႇဝူင်းၵူၼ်း ၽူႈတူင်ႉၼိုင်ၼႂ်းပရႁိတၼႆႉၵေႃႈ ႁႃလၢႆးတၢင်းၸွမ်းၼင်ႇ ပွင်ပဵၼ်လႆႈ ႁင်းၽႂ်မၼ်းႁေၵေႃႈ ၸွႆႈထႅမ်ပၼ်ပီႈၼွင်ႉၸိူဝ်းဢၼ်ႁူပ်ႉထူပ်းၽေးၼႆႉ ႁင်းၽႂ်ႁင်းမၼ်းယူႇ ဝႃႈႁဵတ်းၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။